ပီႈလမ်တႄႉ ပႆႇႁူႉတူဝ်ႁေ ဝႃႈဢၢႆႈၸွႆႉၶႃဢေႇၼႆႉ လၵ်ႉၸုပ်ႇသူပ်းၵၼ်။ ဢႃးလူဝ်း ဢၢႆႈၸွႆႉၼႆႉၵေႃႈ မၼ်းမေႃၶိုင်ၼႃႇလူင်မေႃႈ မေးၵေႃႈမႃးပွၵ်ႈ လၵ်ႉၸုပ်ႇသူပ်းမေး ဝၼ်းၼႆႉတီႈဢၢႆႈၼႆႉ ႁႃႉ မၼ်းၵဝ်းၼႆႉ ပီႈလမ်ၼႆႉ ပႆႇႁူႉႁေ ဢေႇၼႆႉၵေႃႈ ဢႃးလူဝ်း ၵႅမ်ဝႃႈၸူႉႁေၼႆႉ ႁဵင်ၵွၼ်ႇ။ ဢႃးလူဝ်း မၼ်းၵဝ်းၼႃႇ တေလၵ်ႉၸုပ်ႇသူပ်း ဢၢႆႈၸွႆႉယဝ်ႉမေႃႈ။ ပီႈသၢင်ၼႆႉ မႃးႁၼ်ဢေႃႈ။ ၸႂ်ႈယဝ်ႉမႃး ၶႃသွင်ၵေႃႉၼႆႉ လႃႈလႄႈ ႁဵတ်းၵႄႇၼႆႉ ဢၢႆႈၸွႆႉၵေႃႈ ဝၢႆႇလူင်းမႃးထႅင်ႈလႄႈၵေႃႈ ပေႃႉဝႆႉလူး ထၢႆႇၶႅပ်းႁၢင်ႈဝႆႉလူး။ ဢၢႆႈၸွႆႉၼႆႉ လႃႈလႄႈ ႁဵတ်းၼႆမႃးၼႆႉ ထႅင်ႈၵမ်း ထႅင်ႈၵမ်း ထႅင်ႈၵမ်း။ ဢႃးလူဝ်း ႁွမ်ၼႃႇမေႃႈ ဢၢႆႈၸွႆႉၵေႃႈ ဝႃႈၼႆ။ လႆႈၶႅပ်းႁၢင်ႈမႃးဝႆႉ ဢၢႆႈၸွႆႉ။ မိူဝ်ႈလႃႈလႄႈ ႁဵတ်းႁင်းမေးပိူၼ်ႈ ဢၢႆႈၼႆႉ ၼႆ။ ပီႈသၢင်ၼႆႉၵေႃႈ ပႆႇႁူႉတူဝ်ႁေ လႄႈ မေးၵေႃႈ ၵဝ်းၼႃႇ ဢီးမွၼ်းၼႆႁေ။ ဢၢႆႈမၢၵ်ႇၶိူဝ်တမ်ၼႆႉၵေႃႈ ထူဝ်းႁႃဢၢႆႈလမ်ယဝ်ႉႁေ။ ဢလူဝ်း ဢၢႆႈမၢၵ်ႇၶိူဝ်တမ် ထူဝ်းမႃးယၢင်ႇၼႆမႃး ဝႃႈၼႆ။ ဢလူဝ်း ၵေႃႈလႆႈမိူဝ်းဢဝ်ဝႆႉ။ မႃး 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 ဝႆး ဝႆး ၵမ်းမေႃလီၶၢႆမိူဝ်း ၵမ်းမိူဝ်း မႃး ပေႃးဝႃႈ ဝႃႈၼႆ။ ပႂ်ႉၵမ်းၵမ်းမေႃႈ ႁႃးတေမိူဝ်း မိူဝ်ႈလဵဝ်ၼႆႉၵေႃႈၼႃႇ ၵႂႃႇမိူဝ်း မိူဝ်း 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 ႁႃးမိူဝ်းသိုဝ်ႉၶွင်ႁႃးၵမ်းၵႃႈ မၢၵ်ႇၶိူဝ်တမ် ထူဝ်းႁွင်ႉၼႆႉၼႆႉ ဢၢႆႈၼႆႉ လၢတ်ႈႁဵၼ်းပိူၼ်ႈၵႄႇၼႆႉမႃး မိူဝ်ႈလဵဝ် ပိူၼ်ႈၵႂႃႇလၢတ်ႈၸဝ်ႈၼႆႉ မၼ်းၸၢင်ႈလၢတ်ႈၼႆႉ ဝႃႈၼႆ။ ၼႆႉ ပီႈလမ်ၶဝ်ၵေႃႈ ပႆလူင်းမိူဝ်း တေမိူဝ်းႁႆႈမၢၵ်ႇၶိူဝ်တမ်ဝႃႈ ႁေး ပီႈသၢင်ၼႆႉ လႅၼ်ႈမႃးၸွမ်းလင်ၶႃႈယဝ်ႉႁေး ၵမ်းၼႆႉတႄႉ။ ဢလူဝ်း ဢိူၺ်း လမ် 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 ပႂ်ႉၵမ်းလူး ပႂ်ႉၵမ်းလူး။ ဢလူဝ်း မႂ်းယႃႇမႃးၸၼ်ၶဝ်ႈယၢမ်းၵေႃႈလႆႈ ဢလူဝ်း ၵေႃႈလူဝ်ႇၵႂႃႇၼႆမႃး ဢၢႆႈလမ်ဝႃႈၼႆ ဢမ်ႇတၼ်းပႂ်ႉတူၺ်းဝႆႉ။ ဢလူဝ်း ဢိူၺ်း ပီႈသၢင်ၼႆႉၵေႃႈ ၵေႃႈတေလၢတ်ႈမၼ်းဢီႈသင် မၼ်းပဵၼ်ၼႅတ်ႉၼႆမႃးၼႆ ၼႆႉၼႅတ်ႉၵေႃႈလႃႈၼႆမႃး ဝႃႈၼႆ။ ဢလူဝ်း ဢိူၺ်း ငိုၼ်းႁူဝ်ၵေႃႈၼမ်ၼႃႇႁေး ၶမ်ၵုၼ်ထွင်ႇဝႃႈႁူဝ် ပီႈသၢင်ၼႆႉ ႁၼ်ယဝ်ႉႁေး ဢလူဝ်း ၸႂ်မီးၼႃႇယူႇၼေႃႈ။ ႁဵတ်းၼႆတႄႉ လႅၼ်ႈၵႂႃႇၸပ်းဢဝ်လႄႈ မၼ်းမႃးတၼ်းႁူႉလူးၼႆ မၼ်းလူဝ်ႇၼႅတ်ႈၵေႃႈလူးၼႆ ဝႃႈၼႆ။ ၶိုင်ၵၢၼ်ၵႃႈ ပေႃးလႆႈတႄႉ ၵေႃႈႁဵတ်းလွင်ႈလီတႄႉ မၼ်းၶႂ်ႈဢဝ်ၵေႃႈ ယဝ်ႉႁႂ်ႈၸွႆႈမႃးဝႆႉ မႃးႁၼ်ဢဝ်ၵေႃႈမႃးတႄႉ။ ဢလူဝ်း ဢၢႆႈၼႆႉ လၢတ်ႈႁဵၼ်းပိူၼ်ႈယဝ်ႉၼႆ ထၢင်ႇၼႆႉ ၶိုင်လီၼႆ ဢၢႆႈၸွႆႉၵေႃႈမႃးၼႆ ၵေႃႈၶႅပ်းႁၢင်ႈဝႆႉယဝ်ႉႁေး။ ဢလူဝ်း မႃးၸၼ်ဢဝ်ငိုၼ်းပိူၼ်ႈၼေႃႈ။ ဢလူဝ်း လႆႈယဝ်ႉမႂ်းၵေႃႈမႃးလႄႈ ဢၢႆႈၸွႆႉၵေႃႈ ပေႃႉၶႅပ်းႁၢင်ႈဝႆႉယဝ်ႉႁေး။ ဢၢႆႈၼႆႉ လႃႈလီႈၶဵၼ်မႃး တႃႇယူႇမီးၵေႃႈ ၵူၺ်းမႃးၸၢင်ႈလၵ်ႉၼႆ ၵျွင်းဝႃႈ ပိူၼ်ႈၵေႃႈ ၸၢင်ႈလၵ်ႉမိူၼ်ၵၼ်လူးၼႆ။ ဢၢႆႈၸွႆႉၵေႃႈၼႆ ႁိူၺ်း ပႂ်ႉၵမ်းလူး ၵႂၢင်ႈလႂ် ၵႂၢင်ႈလႂ် ငိုၼ်းၼႆႉ ဢဝ်မႃးၵႂႃႇလူး ဢၢႆႈၵေႃႈ ႁၼ်လူး မိူဝ်ႈလၵ်ႉၶူဝ်းပိူၼ်ႈၼႆႉ ၵမ်းပၼ်ဢၢႆႈ မႂ်းၶႂ်ႈၵႂၢင်ႈလႂ်ၵႂႃႇ မႂ်းၶႂ်ႈၵႂၢင်ႈလႂ်ၵႂႃႇ ယဝ်ႉဢီႈမႄႈ မႂ်းၵေႃႈပၼ်ဢေႃႈ ၵေႃႈလၵ်ႉမႃးၵူၺ်းၵေႃႈ ဢၢႆႈၸွႆႉၵေႃႈဝႃႈ ဢၢႆႈၼႆႉ မႂ်းလႆႈႁူႉၼမ်မႂ်းယူႇ ၵေႃႈလႆႈဢဝ်ၽူင်းဢေႈ ၵႂႃႇၼႄၸဝ်ႈမၼ်း မႂ်းလႆႈၺႃးၵိၼ်ၶၼ်မႂ်းၵူၺ်းၵႂႃႇ ဝႃႈၼႆလႄႈ ဢၢႆႈလမ်ၶႂ်ႈမွၼ်းၵေႃႈမႃးယဝ်ႉႁေး ၼႆလူး ၼႆလူး ၶမ်းဢႃႈ ၶမ်းဢႃႈ ဢၼ်ႁၵ်ႉၶၢႆပၼ်ၵၼ်ၼၼ်ႉၼႃႇ ဢဝ်မႃးငိုၼ်းလႄႈၵေႃႈဝႆႉ 500 ငိုၼ်းၼႃႇၼႆ ဢၢႆႈမၢၵ်ႇၶိူဝ်တမ်ၵေႃႈဝႃႈၼႆ ၼႄႈ ပီႈလမ်ၵေႃႈ မႃးတူၺ်းငိုၼ်း ဢမ်ႇႁၼ်ဢဝ်ႁေး။ ဢေႃႈ ငိုၼ်းဢဝ်ႁၢႆၵၢင်လႂ်ၼႆႉမႃး။ ၵဝ်ၵႄႈတၼ်းတူၵ်းလႄႈၼႆႉ ၽႂ်ဢဝ်ဢေႈ ၵဝ်ၼႃႇႁေး။ ႁႃပႂ်ႉၼႆႉၵမ်းၼႃႈ ပႂ်ႉၼႆႉၵမ်းၼႃႈ ၶဝ်လႆႈႁႃတူၺ်းၶိုၼ်းၵမ်းလူး။ ဢၢႆႈလမ်ၵေႃႈၼႆ ဢၢႆႈၸွႆႉၵေႃႈ လႅၼ်ႈလူင်းမႃးၼႆႉ မႃးၺႃးသႂ်ႇဢၢႆႈလမ်လီ ဢိူဝ်ႈ ဢၢႆႈလမ် လမ် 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 မႂ်းၵွင်ႈလႂ် မႂ်းႁႃငိုၼ်းၼႃႇ ၵဝ်ႁၼ် ၵူၼ်းလၵ်ႉၼႃႇၼႆႉ မီးတီႈၼႆႈၼႆႉ ဝႃႈၼႆ။ ၼႄႈ ဢၢႆႈၸွႆႉၵေႃႈ ဢဝ်လၢၵ်ႈဢဝ်ၽူင်းမၼ်းဢွၵ်ႇမႃးၼႆ ဢၢႆႈလမ်ၼႆႉတူၺ်း ၼႆႉ ၵူၼ်းလၵ်ႉၼႆႉ ၼႆႉ ၼႆႉလူး မၼ်းၶီႈလၵ်ႉၼႃႇ ၼႆႉ ဢၢႆႈၼႆႉ ၼႆႉ ဝႃႈၼႆၵေႃႈ ႁၼ်လီလီ ၼႆႉ ပုၼ်ႉၼႃႇ ၵဝ်လႅတ်းဢိူဝ်ႈ ၵဝ်ၼႆႉ ၵဝ်ပေႃႉၶႅပ်းႁၢင်ႈဝႆႉ မဵဝ်းလူးၵဝ် ဝႃႈၼႆ ၼႆႉ ၶႃၵေႃႈလႅၼ်ႈလူင်းဝႃႈ တေၸူးဢၢႆႈလၢႆးသႂ်ၼႆႉယဝ်ႉႁေး ဢၢႆႈလၢႆးသႂ်ၼႆႉ ၼိုင်ႈ သွင် သၢမ် သီႇ ယူႇလီလီ ဢဝ်မၼ်းလႆႈဢၢၼ်ႇငိုၼ်းၼမ်ၼေႃႈလူး ဢႃႈလူး ယၢမ်ႈယိပ်းငိုၼ်းၼေႃႈ မေႃဢၢၼ်ႇယဝ်ႉမႃးထၢင်ႇၼႆႉ လႄႈ ဢၢႆႈၸွႆႉၶႃ ဢၢႆႈလမ်ၵေႃႈမႃးယဝ်ႉႁေး မႃးၶႅင်ႈတူၺ်း ပုၼ်ႉ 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 မီးၵႃႈပုၼ်ႉၼႆႉ ႁေး တိုၵ်ႉဢၢၼ်ႇငိုၼ်းမေႃႈ တိုၵ်ႉဢၢၼ်ႇငိုၼ်းမေႃႈ ဢမ်ႇပႆႇလႆႈၸၢႆႇဢဝ်ၼႆႉ ၼႆႉ ၼႆႉ ဢဝ်ၽူင်းၵဝ်ၼႆႉႁေး ၵႂႃႇၺွပ်းမႃးလႄႈ ၵႂႃႇဢဝ်ငိုၼ်းပီႈသၢင်ၶိုၼ်းလႄႈ ဢၢႆႈၸွႆႉၵေႃႈၼႆႉ ပႂ်ႉၵမ်းၼႃႈ လႅၼ်ႈလူင်းၵႂႃႇ ဢူဝ်ႈ ပီႈသၢင် ၵဵမ်လႅၼ်ႈပၢႆႈဝႅတ်ႉ ဢူဝ်ႈ လႅၼ်ႈပၢႆႈ တတ်းပူၼ်ႉဢဝ်မေႃႈ လွႆၼႃႇ မႂ်းလၵ်ႉငိုၼ်းၵေႃႈဢမ်ႇၸႂ်ႈ ဝႃႈၼႆ။ ၶႃႈဢမ်ႇလႆႈတင်ႈၸႂ်ႁဵတ်းၶႃႈပီႈ ဢမ်ႇလႆႈတင်ႈၸႂ်ႁဵတ်း ႁိုဝ် ဢဝ်ၶိုၼ်းၼႆလႃႈ ငိုၼ်းၼႆ ဝႃႈၼႆၵေႃႈ ၶႃႈဢမ်ႇဢဝ်ၵေႃႈလႄႈ ဝႃႈၼႆ ၵူဝ်မီးတၢင်းၽိတ်းၼႃႇ ဝႃႈၼႆ ထၢမ်ဝႃႈၼႆ ဢၼ်ၼၼ်ႉလႄႈ ဢူဝ်ႈ ၵမ်းမႃး ၵမ်း ၵမ်း ၵဝ်ၵေႃႈမီး ထႅင်ႈမဵဝ်းၼၼ်ႉၼႃႇ မိူဝ်ႈၵၼ်ၼႆႉၵေႃႈ ၵဵမ်လၢတ်ႈပီႈလမ်ႁဝ်း ပီႈလမ်ႁဝ်း ဢမ်ႇပႂ်ႉလူး ဢမ်ႇတူၺ်းဢီးလူးၼႆႉ ဢၢႆႈၸွႆႉၶႃဢေးမွၼ်းၼႆႉ လၵ်ႉၸုပ်ႇသူပ်းၵၼ်လူးၼႆႉ မေးပီႈႁဝ်းဢမ်ႇၸႂ်ႈၼႆ ဝႃႈၼႆ ၸႂ်ႈ ဢႃးလူဝ်း ဢၢႆႈၸွႆႉၼႆႉ မၼ်းလႃႈလီႈႁဵတ်းၵႄႈၼႆႉမႃး မေးဢဝ်ၼႆႉၵေႃႈ ႁၵ်းလင်ဢဝ်ၼႆႉ မႂ်းၺႃးၵိၼ်ၶၼ်မႂ်းယူႇၸွႆႉ ဝႃႈၼႆ။ လႄႈ လမ်ၵေႃႈ ဢွၵ်ႇမႃးယဝ်ႉၵေႃႈ မႃးၺွပ်းၶေႃးသိူဝ်ႈၸွႆႉ ဢၢႆႈၸွႆႉ ဢဝ်မႃးၽူင်းမႂ်း ဢၢႆႈလၢႆးသႂ် ဝႃႈၼႆ ဢီႈသင်ဢေႈ မႃးၺွပ်းႁႃးယၢင်ႇၼႆဢေႈ ၼႆႉ တူၺ်းလႄႈ ၶိူဝ်းၸုပ်ႇသူပ်းၵွၼ်ႇၸႃႉ မေးၵဝ်ၼႆႉ ဢၢႆႈမိူဝ်ႈလႃႈလီႈႁဵတ်းတီႈပိူၼ်ႈႁႂ်ႈၼႆႉ ဢၢႆႈမၼ်းၵူဝ်ၽိတ်းၵၢမ်ႇမေးသူႇၸွႆႉ ၺႃးၵိၼ်ၶၼ် ၺႃးဢၢႆႈလမ်ၶႃပီႈသၢင်ၼႆႉ ဝႅၵ်ႇၶႃမၼ်း။